မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၽေးသၽႃႇဝလူင်ၼႆၶႃႈၼေႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉၵေႃႈ သမ်ႉပေႃးပဵၼ်ဢၼ်တူၵ်းဢူၵ်းတူၵ်းၸႂ်ၶႃႈၼႃႇ။ တေပဵၼ်ယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ပဵၼ်တီႈမိူင်းဢိၼ်းတူဝ်းၼီးသျႃး ဢၼ်ၼႆႉၵေႃႈ ၺႃးၽေးၼမ်ႉလူင် မီးၵူၼ်းလူႉသဵင်ႈသၢႆၸႂ်ၼႆႉ 400 ပၢႆယဝ်ႉၼႆၶႃႈဢေႃႈ။ ထႅင်ႈတွၼ်ႈၼိုင်ႈသမ်ႉ ပဵၼ်တီႈမိူင်းထႆးၶႃႈ။ ပိူင်ပဵၼ်ၼမ်ႉထူမ်ႈတီႈမိူင်းထႆးပွတ်းတွၼ်ႈတႂ်ႈၼႆႉၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 100 ပၢႆၼႆဢေႃႈ ပီႈၼွင်ႉႁဝ်း။ ဢေႃႈၶႃႈ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းတီႈမိူင်းဢိၼ်းတူဝ်းၼီးသျႃးဢွၼ်တၢင်းၼႆၶႃႈၼေႃႈ။ ၽေးသၽႃႇဝၼႆႉ ၶဝ်ႈႁႅင်းဝႆႉ ႁဵတ်းၸိူင်ႉၼႆၶႃႈၼႃႇ။ တေႃႇထိုင်မိူဝ်ႈဝၼ်းထီႉ 30 ၼႆႉၼႆၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းလူႉသဵင်ႈသၢႆၸႂ်ၼႆႉ မီးၵႂႃႇ 400 ပၢႆယဝ်ႉၶႃႈ။ ၵူၼ်းၸဵပ်းဝႃႈ ၵူၼ်းႁၢႆဝႃႈ ၵူၼ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼႆႉ မီးထႅင်ႈတင်းၼမ်တင်းလၢႆၼႆၶႃႈဢေႃႈ။ မိူဝ်ႈၵၢင်ၼႂ်ၸဝ်ႉၼႆႉၵူၺ်းၶႃႈ ဝၼ်းထီႉ 1 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သဵၼ်ႈသၢႆမၢႆၵူၼ်းတီႈဢၼ်ၺႃးၼမ်ႉထူမ်ႈလႄႈ လိၼ်ၵူၼ်ႇလိၼ်ပင်း တီႈၼိူဝ်ၵုၼ်သုမတြႃး မိူင်းဢိၼ်းတူဝ်းၼီးသျႃးၼႆႉ ၽိူမ်ႉၶိုၼ်ႈၼင်ႇဝႆးၽႆးၼႆၶႃႈၼႃႇ။ ၶေႃႈမုၼ်းလိုၼ်းသုတ်း တေႃႇထိုင်ဝၼ်းထီႉ 30 ၵၢင်ၶမ်ႈၼႆႉၶႃႈ ၵူၼ်းဢၼ်လူႉသဵင်ႈသၢႆၸႂ်ၵႂႃႇၼႆႉ မီး 442 ၵေႃႉယဝ်ႉ ဝႃႈၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းတိုၵ်ႉၶပ်းၶိုင်သေလႄႈ ၸွႆႈထႅမ်ၵႂႃႇယူႇ တိၵ်းတိၵ်းၼႆၶႃႈဢေႃႈ။ ၾၢႆႇၼိုင်ႈမၼ်းၵေႃႈ ယၢပ်ႇၼႃႇၼၼ်ႉၶႃႈၼႃႇၼႆ ၸွမ်းသဵၼ်ႈတႃႈသၢႆတၢင်းၶႃႈ သဵၼ်ႈတၢင်းၵွႆ ဢိၼ်ႇထႃႇၼႅတ်ႉၵေႃႈဢမ်ႇမီး ၾႆးၾႃႉၵေႃႈ လပ်းမွတ်ႇပဵၼ်တီႈပဵၼ်တၢင်းလႄႈ ၸိူင်ႉၼႆၶႃႈၼႃႇ။ ၵေႃႈပဵၼ်ဢၼ်ယၢပ်ႇၵိၼ်းတႄႉတႄႉ တွၼ်ႈတႃႇၽူႈမီးပုၼ်ႈၽွၼ်းၶဝ် တေၶဝ်ႈၵႂႃႇၸွႆႈ မၢင်ပိုၼ်ႉတီႈၵေႃႈၶဝ်ႈယၢပ်ႇ မၢင်ပိုၼ်ႉတီႈၵေႃႈဢမ်ႇလႆႈ ႁဵတ်းၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၸတ်းၵၢၼ်ၸွႆႈထႅမ် ၽေးသၽႃႇဝမိူင်းဢိၼ်းတူဝ်းၼီးသျႃးၶဝ်ၵေႃႈ လႆႈဢွၵ်ႇမႃးလၢတ်ႈၼႄၶေႃႈမုၼ်း သဵၼ်ႈသၢႆမၢႆၵူၼ်းတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼၼ်ႉၶႃႈၼႃႇၼေႃႈ။ ၵူၼ်းတီႈဢၼ်လႆႈၸဵပ်းၵႂႃႇၼႆႉ မီးယူႇ 640 ၵေႃႉၶႃႈ လႄႈ ၵူၼ်းဢၼ်ႁၢႆဝႆႉၼႆႉ မီးထႅင်ႈမွၵ်ႈ 400 ပၢႆ ၸိူဝ်းၼႆႉၼႆၶႃႈၼေႃႈ။ ဢၼ်ၸိူဝ်းၶဝ်ၼႆႉၶႃႈၼႃႇ ၼႂ်းသၢမ်ၸႄႈတွၼ်ႈၼႆၶႃႈၼေႃႈ မိူၼ်ၸိူင်ႉၼင်ႇတီႈသုမတြႃးၼိူဝ် သုမတြႃးဝၼ်းတူၵ်း လႄႈ ဢႃႇၸေႇ လႄႈ ၸိူဝ်းၼႆႉၶႃႈဢေႃႈ။ ဢိင်ၼိူဝ်ၼမ်ႉထူမ်ႈပွၵ်ႈၵမ်းၼႆႉသေၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ႁိမ်းၸမ် 50,000 ၵေႃႉၶႃႈ လႆႈဢွၼ်ၵၼ်ပၢႆႈၽေးၼႆၶႃႈ။ လႄႈ မီးထႅင်ႈတီႈဢေႇမၼ်းၼႆႉ မွၵ်ႈသွင်မိူင်း ဢၼ်မီးဝႆႉယူႇတီႈၼိူဝ်ၵုၼ်သုမတြႃးၼၼ်ႉၼႆၵေႃႈ ယင်းဢမ်ႇၸၢင်ႈၶဝ်ႈၵႂႃႇထိုင်လႆႈၼၼ်ႉၶႃႈၼႃႇၼႄႇ။ ဢေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈသူင်ႇႁိူဝ်းၼႆႉၶႃႈၼႃႇ သွင်လမ်း ဢၼ်လုၵ်ႉတီႈဝဵင်းလူင်ၸႃႇၵႃႇတႃႇသေၵေႃႈ ပိူဝ်ႈတႃႇၵႂႃႇၸွႆႈထႅမ်ၸိူဝ်းၶဝ်ၼႆၶႃႈဢေႃႈ။ ၼႆႉၵေႃႈ ၶႃႈလၢမ်းဝႃႈ တေထိုင်မိူဝ်ႈၼႆႉၼႃႇ ဝၼ်းၸၼ်ၼႆႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ ပိူင်ပဵၼ်ပွၵ်ႈၵမ်းၼႆႉၵေႃႈ မၼ်းပဵၼ်လူမ်းလႅင်ႉလူင်ဢၼ်ၼိုင်ႈၼၼ်ႉၶႃႈၼႃႇၼေႃႈ တီႈပေႃးမီးမႃး ႁဵဝ်ႇၵေႃႈ ၽတ်ႉၶဝ်ႈတီႈၵုၼ်ဢၼ်ၼႆႉ ႁဵတ်းၸိူင်ႉၼႆၼႃႇ ႁဵတ်းႁႂ်ႈတိူဝ်ႉၶိူၵ်ႈႁၢဝ်ႈႁႅင်းတႄႉတႄႉဝႃႈဝႃႈ ႁဵတ်းၼႆၼႃႇ။ လူမ်းလႅင်ႉလူင်ဢၼ်ၼႆႉၼႆႉ မၼ်းၼႆႉၵေႃႈ ႁဵတ်းႁႂ်ႈၾူၼ်တူၵ်းၼမ် လိၼ်ၵူၼ်ႇလိၼ်ပင်း ၼမ်ႉထူမ်ႈပွၵ်ႈၵမ်းယႂ်ႇ တီႈၼိူဝ်ၵုၼ်သုမတြႃးၶႃႈ ႁဵတ်းႁႂ်ႈႁိူၼ်းယေးၼႆႉၶႃႈၼႃႇ ဢလူဝ်ႇဝႆႉထုၵ်ႇၺႃးၼမ်ႉၽတ်ႉၼႆႉ လူမ်ႉႁၢႆလူင်းၵႂႃႇ ႁဵတ်းၼႆၼႃႇ။ ယဝ်ႉၵေႃႈ ႁိူၼ်းတိုၵ်းပဵၼ်လၢႆႁဵင်လင်ၶႃႈၼႃႇ ၸူမ်ယူႇတႂ်ႈၼမ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တီႈၼႂ်းဝဵင်းတပႃႇၼူလီၼႆႉ ဢၼ်ၼႆႉၵေႃႈ ပဵၼ်ပိုၼ်ႉတီႈဢၼ်လႆႈႁပ်ႉၽွၼ်းတုမ်ႉယွၼ်ႈၼမ်ၼႆဢေႃႈ။ ၼႆႉၵေႃႈ မီးၶၢဝ်ႇဝႃႈ ၵူၼ်းဝၢၼ်ႈၶဝ်ၼႆႉ ၵူၼ်းဝၢၼ်ႈၶဝ်မၢင်ၵေႃႉၼႆႉၶႃႈၼႃႇ လႆႈယိၼ်းပဵၼ်ၵူၼ်းလၵ်ႉၵႂႃႇ မိူၼ်ၸိူင်ႉဝႃႈ လႄႇႁႃၶဝ်ႈၵႂႃႇလၵ်ႉဢဝ် ၸွမ်းသႅင်ႇၸွမ်းလၢၼ်ႉ ၵွပ်ႈပိူဝ်ႈဝႃႈ ဢမ်ႇမီးႁၢင်ႈၵိၼ်ယဝ်ႉ ႁဵတ်းၸိူင်ႉၼႆဝႃႈၼႆ။ ၼႂ်းထႃႇၼတီႈလူင်ပွင်ၸိုင်ႈၼႆႉၵေႃႈ တိုၵ်ႉၶတ်းၸႂ်သေၵေႃႈ ၸွႆႈထႅမ်ပၼ်ယူႇ ႁဵတ်းၼႆၶႃႈၼႃႇ။ ယဝ်ႉၵေႃႈ ၵူၼ်းမိူင်းၼႆႉ မၼ်းလူဝ်ႇတၢင်းၸွႆႈၼမ်ႁႅင်းၼႃႇဝႃႈ မိူဝ်ႈလဵဝ်ၼႆႉၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယင်းပိုၼ်ၽၢဝ်ႇထႅင်ႈၶႃႈၼေႃႈ လွင်ႈၽေးသၽႃႇဝပွၵ်ႈၵမ်းၼႆႉၼႆ ႁႂ်ႈၵူၼ်းမိူင်းတိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇသေၵေႃႈ ႁႂ်ႈၸၢင်ႈ ပိူၼ်ႈႁွင်ႉဝႃႈၸိူင်ႉ ႁူႉၶိုတ်းတၼ်းလွင်ႈၽေးသၽႃႇဝသေ ၼင်ႇႁိုဝ်သမ်ႉပေႃးတေၸၢင်ႈႁႃလွၵ်းလၢႆး ဢဝ်တူဝ်ၸဝ်ႈၵဝ်ႇ လွတ်ႈႁင်းၽႂ်မၼ်းၼၼ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၽေးၼႆႉ မၼ်းမႃးဝႆးႁႅင်းၼႃႇ မၢင်ပွၵ်ႈမၢင်လႂ်ၼႆႉ ၾၢႆႇၽူႈမီးပုၼ်ႈၽွၼ်းၶဝ် ပိုၼ်ၽၢဝ်ႇမႃးၵမ်းၵူၺ်း ဢမ်ႇတၼ်းႁိုင်သင် ၽေးသၽႃႇဝပေႃးမႃး မိူၼ်ၸိူင်ႉဝႃႈ သတိၼႃႇ ၼမ်ႉတေမႃးဝႃႈၼႆ ပိုၼ်ၽၢဝ်ႇဢွၵ်ႇမႃးၵမ်းၵူၺ်း ၼမ်ႉၵေႃႈပေႃးမႃးယဝ်ႉ ႁဵတ်းၼႆၼေႃႈ။ မိူဝ်ႈလဵဝ်ၼႆႉ ၼမ်ႉၼႆႉမၼ်းႁႅင်း ၽေးသၽႃႇဝၼႆႉ မၼ်းႁႅင်းဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢႃႇၸၢၼ်ႇသီႇလႃႇ ဢွၵ်ႇဝႆႉၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းဢိၼ်ႇတူဝ်ႇၼီးသျႃးၼႆႉ ပဵၼ်မိူင်းတီႈမီးၵုၼ်ၼမ်မိူင်းၼိုင်ႈၶႃႈၼႃႇ။ ဢေႃႈ ၼႆႉၵေႃႈ ၺႃးၽေးလူင်ၼႆၼေႃႈ ပဵၼ်ၸႂ်ဢမ်ႇလီၸွမ်းတႄႉ။ မိူဝ်ႈၵႆႈၼႆႉ ဢွၼ်တၢင်းတီႈၶႃႈတေမႃးဢၢၼ်ႇၶၢဝ်ႇၼႆႉၼႃႇ ၶႃႈႁဝ်းၼႆႉၵေႃႈ လႆႈတူၺ်း ဢၼ်ပဵၼ်ဝီႇတီႇဢူဝ်ႇၶႅပ်းႁၢင်ႈ ႁဵတ်းၸိူင်ႉၼႆၶႃႈၼႆႉ ပီႈၼွင်ႉၶႃႈ။ ႁိူၼ်းလူင်ပဵၼ်လင်ပဵၼ်လင်ၼႆႉၶႃႈၼႃႇ မိူၼ်ၵၼ် ၵေႃႈ ၼိုင်ႈၸၼ်ႉ ၸၼ်ႉၼႆႉ ၺႃးၼမ်ႉလႆၽတ်းၵေႃႈ ပေႃးတၢၼ်ႇဝႃႈ ႁဝ်းတူၺ်းၸိုင်ယဝ်ႉၶႃႈၼႆႉ ပီႈၼွင်ႉႁဝ်းၶႃႈ ႁဝ်းတူၺ်းႁဵၼ်းဝႃႈၶႃႈ ၵေႃႈဝူၼ်ႉဢလူဝ်း ပေႃးတၢၼ်ႇဢၼ်ပိူၼ်ႈႁဵတ်းၼႄ ဢၼ်မႅင်ၵေႃႈ ၵမ်ႇၽႃႇလွင်ႈ ဢၼ်ဝႃႈၼၼ်ႉၶႃႈၼႃႇ။ ဢမ်ႇလၢတ်ႈၵေႃႈ သမ်ႉပေႃးၶႂ်ႈလၢတ်ႈႁႂ်ႈဢိတ်းၼႆဝႃႈ ႁဵတ်းၼႆၼႆႉ ပီႈၼွင်ႉႁဝ်းၶႃႈ ၶႃႈ တွပ်ႇပေႃးၶႂ်ႈမိူၼ်ၵၼ်ၶႃႈ။ ဢေႃႈၶႃႈ ႁဝ်းၶႃႈ သမ်ႉမႃးတူၺ်းတီႈမိူင်းထႆးၼိုင်ႈၶႃႈၼေႃႈ။ တီႈမိူင်းထႆးၵေႃႈ ႁႅင်းမိူၼ်ၵၼ်ၶႃႈ။ တီႈမိူင်းထႆးသမ်ႉ ပဵၼ်တၢင်းပွတ်းတွၼ်ႈ မိူင်းထႆးပွတ်းတွၼ်ႈတႂ်ႈၶႃႈ။ မိူဝ်ႈလဵဝ်ၵေႃႈ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ 170 ၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 11 ပီ 2025 မိူဝ်ႈၶမ်ႈဝႃးၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ လႆႈဢွၵ်ႇမႃးပိုၼ်ၽၢဝ်ႇသဵၼ်ႈသၢႆမၢႆ ၵူၼ်းတီႈဢၼ်လူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈ ၼမ်ႉထူမ်ႈမိူင်းထႆးပွတ်းတွၼ်ႈတႂ်ႈ ပႅတ်ႇၸႄႈတွၼ်ႈၼႆၶႃႈၼေႃႈ။ တင်းသဵင်ႈတင်းမူတ်းၵေႃႈ တေမီးယူႇ 170 ၵေႃႉၶႃႈ။ တီႈၸႄႈတွၼ်ႈၼၶွၼ်းသီထမ်ႇမရၢတ်ႈ 10 ၵေႃႉ၊ ၸႄႈတွၼ်ႈၽတ်ႉထလုင်း သီႇၵေႃႉ၊ သူင်ၶလႃ 131 ၵေႃႉ၊ တရၢင်း သွင်ၵေႃႉ၊ သတူၼ်း ႁႃႈၵေႃႉ၊ ပႃႇတၼီး ၵဝ်ႈၵေႃႉ၊ ယလႃး ႁႃႈၵေႃႉ လႄႈ ၼရႃထိဝၢတ်ႈ သီႇၵေႃႉ ၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းၸဵပ်းၼႆႉ ၸိူဝ်းၼႆႉ ႁူမ်ႈၵေႃႈ တေမီးယူႇ 102 ၵေႃႉ ဝႃႈၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈသဵၼ်ႈသၢႆမၢႆၵူၼ်းလူႉသဵင်ႈ တီႈၸႄႈတွၼ်ႈသူင်ၶလႃၼၼ်ႉ မီးယူႇ 131 ၵေႃႉ ၼႆၶႃႈၼေႃႈ။ တၢင်းၾၢႆႇပၢႆးယူႇလီၶဝ်ၼႆႉၵေႃႈ လၢတ်ႈၼႄလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းဝႃႈ ၵူၼ်းဢၼ်လူႉသဵင်ႈ 131 ၼႆႉ မၼ်းမႅင်ႇပဵၼ်သွင်သုၼ်ႇသွင်တွၼ်ႈၼႆၶႃႈဝႃႈၼႃ။ မၼ်းပဵၼ်ၶၢပ်ႈတူဝ်တီႈဢၼ်မီးဝႆႉယူႇတီႈႁူင်းယႃႁၢတ်ႇယႂ်ႇ မိူဝ်ႈၽွင်းတီႈႁူင်းယႃ မိူဝ်ႈၽွင်းၼင်ႇၼၼ်ယဝ်ႉ ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ မီးမိူၼ်ၸိူင်ႉဝႃႈ ၶၢပ်ႈတူဝ်ၼႆႉ ၵဵပ်းဝႆႉတင်ႈတႄႇမိူဝ်ႈတႄႇမၼ်းၼၼ်ႉယဝ်ႉ ႁဵတ်းၼႆၶႃႈဢေႃႈ။ လႄႈထႅင်ႈ 55 ၵေႃႉၼၼ်ႉ လႄႈထႅင်ႈ 55 ၵေႃႉ ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ၼႂ်းၽွင်းတီႈဢၼ်ၼမ်ႉထူမ်ႈ ဢၼ်မီးၵူၼ်းလူႉသဵင်ႈသၢႆၸႂ် ၸွမ်းယေႃးၵႃႇတၢင်းပဵၼ်ၼၼ်ႉ 11 ၵေႃႉ ႁဵတ်းၼႆၶႃႈဢေႃႈ။ ႁဵတ်းႁႂ်ႈသဵၼ်ႈသၢႆမၢႆၵူၼ်းဢၼ်လူႉသဵင်ႈသၢႆၸႂ် ယွၼ်ႉပိူဝ်ႈဝႃႈၼမ်ႉထူမ်ႈၼႆႉ မၼ်းၵူၺ်းမီး 65 ၵေႃႉၵူၺ်း ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ဢၼ်ဝႃႈသဵၼ်ႈသၢႆမၢႆၵူၼ်းလူႉသဵင်ႈသၢႆၸႂ် 131 ၵေႃႉ တီႈသူင်ၶလႃၼႆႉၼႆ မၼ်းဢမ်ႇၸႂ်ႈလႄႈဝႃႈ ပဵၼ်ယွၼ်ႉပိူဝ်ႈၼမ်ႉထူမ်ႈၵူၺ်းၼႆၶႃႈၼေႃႈ။ ဢၼ်ၶဝ်ၶႂ်ႈဝႃႈၼႆႉၶႃႈၼႃႇ ဢေႃႈ မၼ်းပဵၼ်တီႈဢၼ်မီးဝႆႉယူႇတီႈႁူင်းယႃၼၼ်ႉယူႇယဝ်ႉၼၼ်ႉၼႃႇၼေႃႈ။ ဢၼ်မီးဝႆႉယူႇတီႈႁူင်းယႃယူႇယဝ်ႉၼၼ်ႉ 55 ၵေႃႉ ႁဵတ်းၸိူင်ႉၼႆၼႃႇ။ ယဝ်ႉလႄႈ ဢၼ်လူႉသဵင်ႈတၢႆယွၼ်ႉပိူဝ်ႈဝႃႈယေႃးၵႃႇတၢင်းပဵၼ်ၼၼ်ႉ 11 ၵေႃႉ ႁဵတ်းၼႆဢေႃႈ။ ၵွပ်ႈၼၼ်လႄႈ ၵူၼ်းဢၼ်လူႉသဵင်ႈယွၼ်ႉပိူဝ်ႈၼမ်ႉထူမ်ႈၼႆႉတႄႉၵေႃႈ တေမီးယူႇ 65 ၵေႃႉ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီၼႆ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေထတ်းတူၺ်းသၢၵ်ႈသေႇလၵ်းထၢၼ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇထႅင်ႈၵမ်းၼိုင်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းပိူင်ပဵၼ်တီႈမိူင်းထႆးၼႆႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ ထႆး PBS ဢွၵ်ႇဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽေးသၽႃႇဝၼႆႉၵေႃႈ ဢမ်ႇထၢင်ႇၵေႃႈသမ်ႉပဵၼ်မႃး ဢမ်ႇထၢင်ႇဝႃႈမၼ်းတေပဵၼ်ၵေႃႈသမ်ႉပဵၼ်ၼႆၶႃႈၼေႃႈ။ ၵွပ်ႈၼၼ်လႄႈ ဝႆႉမဝ်မၢင်ဢမ်ႇလႆႈယဝ်ႉၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ၵူႈတီႈၵူႈတၢင်း ယူႇလီၵိၼ်ဝၢၼ် ယဝ်ႉၵေႃႈ လွတ်ႈၽေးၵၼ်သေၵမ်းၼႆၶႃႈ။ ႁႂ်ႈလႆႈလွတ်ႈၽေးၵူႈမဵဝ်းမဵဝ်းၼေႃႈ ၽေးသၽႃႇဝပႃး ႁဵတ်းၸိူင်ႉၼႆၼႃႇ။ မႂ်ႇသုင်ၶႃႈ။